မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 24 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶဝ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ မီးၽူႈယိင်းၵေႃႉၼိုင်ႈ မႃးပၼ်ၾၢင်ႉတိူၼ်ထိုင်ပၼ်ၵူၼ်းတင်းၼမ်ဝႃႈ တၢင်းပဵၼ်ဢိတ်းဢွတ်း ဢၼ်ႁဝ်းဝူၼ်ႉဝႃႈ ဢမ်ႇပဵၼ်သင် ဢၼ်ဝႃႈၼၼ်ႉ ယႃႇပေဝႆႉမဝ်မၢင်လႃးလႃး ဢမ်ႇသင်ထုၵ်ႇၸၢင်ႈထိုင်သၢႆၸႂ်။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၼၢင်းယိင်းၸိုဝ်ႈသဵင်ယႂ်ႇၵေႃႉၼိုင်ႈ ၵႂႃႇမႄးၼႃႈမႄးတႃယဝ်ႉ ဢမ်ႇႁိုင်လၢႆဝၼ်း လႆႈလူႉသဵင်ႈသၢႆၸႂ်ၵႂႃႇ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၵူၼ်းသိုၵ်းၵဝ်ႇ မိူဝ်ႈဢွၼ်တၢင်းတႄႉၵေႃႈ ၶဝ်ပၢင်တိုၵ်းၼႆၶႃႈၼေႃႈ တေလႆႈဝႃႈပဵၼ်ၵေႃႉသိုၵ်းၼၼ်ႉၼႃႇၼႃႇ ဢဝ်ၵႂႃႇဢဝ်မႃးၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈ ယဵၼ်းပဵၼ်ၵူၼ်းဢမ်ႇမီးႁိူၼ်းယေးတီႈယူႇၵႂႃႇၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ မီးၽူႈယိင်းၵေႃႉၼိုင်ႈၶႃႈ ၶဝ်ၵေႃႈမႃးတႅမ်ႈတၢင်ႇၼႄ လွင်ႈၽဝၸၢတ်ႈပၢၼ်ၶဝ် ၺႃးတေဢဝ်ဢသၢၵ်ႈဢမ်ႇလွတ်ႈယဝ်ႉၼႆၶႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈထီႉ 2 ပီ 2026 ၼႆႉၶႃႈ မီးၽူႈယိင်းၵေႃႉၼိုင်ႈၶႃႈၼေႃႈ ၶဝ်ၵေႃႈမႃးပၼ်ၾၢင်ႉ ၵဵဝ်ႇၵပ်းလူၺ်ႈလွင်ႈပၢႆးယူႇလီ ပဵၼ်သမ်ႉဝႃႈပဵၼ်လွင်ႈလဵၵ်ႉလဵၵ်ႉဢွၼ်ႇၵူၺ်းၵေႃႈယဝ်ႉၼႆ ယႃႇပေတူၺ်းၶၢမ်ႈ ယႃႇပေဝႆႉမဝ်မၢင်။ မၼ်းၼၢင်းၼႆႉတႄႉၵေႃႈ ပဵၼ်ၼၢင်းယိင်းတီႈဢမ်ႇၵိၼ်ၼမ်ႉမဝ်း ဢမ်ႇလူတ်ႇလႅၼ်းယႃႈ ဢမ်ႇဢႅဝ်ႇၵၢင်ၶမ်ႈၵၢင်ၶိုၼ်းဢီႈသင် ၵူၺ်းၵႃႈဝႃႈ လႆႈၸႂ်ၵိၼ်တၢင်းၵိၼ်ဢၼ်သူမ်ႈသူမ်ႈၽဵတ်းၽဵတ်း မိူၼ်ၼင်ႇမၢၵ်ႇသၢင်းၽေႃးတမ် သူမ်ႈတမ်ဝႃႈ မူပိင်ႈမူယၢင်ႈ ၼိူဝ်ႉယၢင်ႈ ၵႃႇၾႄးဝႃႈ ၼမ်ႉၼူမ်းဝၢၼ်ဝႃႈ ၼမ်ႉၼဵင်ႈဝၢၼ်ဝႃႈ ဢမ်ႇဢွၵ်ႇဢဵၼ်ဢွၵ်ႇႁႅင်း ႁဵတ်းႁႂ်ႈမၼ်းၼၢင်းၼႆႉ ပဵၼ်တၢင်းပဵၼ်လိူတ်ႈသုင်သေၵေႃႈ ဝူၼ်ႉဝႃႈမၼ်းပဵၼ်ႁၢင်ႈယူႇ တၢင်းပဵၼ်လိူတ်ႈသုင်ၵႃႈၼၼ်ႉၵူၺ်းၼႆၶႃႈၼေႃႈ။ မၼ်းၼၢင်းၼႆႉၵေႃႈ ဢမ်ႇလႆႈဝူၼ်ႉဢီႈသင်ၼမ်ၶႃႈ ဢမ်ႇလႆႈသူၼ်ၸႂ်ဢီႈသင်ၼႆ ဢဝ်ၵႂႃႇဢဝ်မႃးၼႆႉတႄႉ မၼ်းၼၢင်းၼႆႉ ၺႃးတေပဵၼ်တုၵ်ႉၶိတႃႉၵႂႃႇယဝ်ႉ ၸိူင်ႉၼႆၶႃႈဢေႃႈ။ မၼ်းၼၢင်းတႅမ်ႈတၢင်ႇပၼ်ၾၢင်ႉဝႃႈ ၾၢင်ႉသတိၵၼ်ၶႃႈၼေႃႈ ပီႈပီႈၼွင်ႉၼွင်ႉႁဝ်းဝႃႈ တၢင်းပဵၼ်လိူတ်ႈသုင်ဢၼ်ဝႃႈၼႆႉ မၼ်းၸၢင်ႈႁဵတ်းႁႂ်ႈပဵၼ်တုၵ်ႉၶိတႃႉလႆႈၶႃႈဢေႃႈ ယႃႇပေဝႆႉမဝ်မၢင်သေၵမ်းၶႃႈ ၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်ႇဢွၵ်ႇဝႆႉၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၵဵဝ်ႇၵပ်းလွင်ႈတၢင်းပဵၼ်လိူတ်ႈသုင်ၼႆႉ မႅၼ်ႈတႄႉၶႃႈဢေႃႈ မၢင်ပွၵ်ႈႁဝ်းဝူၼ်ႉဝႃႈ မၼ်းတေဢမ်ႇပဵၼ်သင်ၶႃႈၼႃႇ ၵူၺ်းၵႃႈဝႃႈ ပေႃးဝႃႈႁဝ်းၶႃႈဢမ်ႇသႂ်ႇၸႂ် ဢမ်ႇလုမ်းလႃး ဢမ်ႇတူၺ်းထိုင် ဢမ်ႇၵုမ်းၵမ်တၢင်းၵိၼ်ၼႆ မၼ်းၸၢင်ႈႁဵတ်းႁႂ်ႈမီးတိုဝ်ႉတၢင်းပဵၼ်တုၵ်ႉၶိတႃႉဝႃႈ တၢႆၽၢၵ်ႇဝႃႈသင်ဝႃႈ ႁဵတ်းၸိူင်ႉၼႆ လႆႈငၢႆႈၶႃႈဢေႃႈ ပီႈၼွင်ႉႁဝ်း ပေႃးဝႃႈသဵၼ်ႈလိူတ်ႈတႅၵ်ႇဝႃႈသင်ဝႃႈ ၸိူင်ႉၼႆၼေႃႈ ဢေႃႈၶႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ ၼၢင်းယိင်းၸိုဝ်ႈသဵင်ယႂ်ႇလိုဝ်းလင် ၵႂႃႇႁဵတ်းၼႃႈႁဵတ်းတႃ ႁၢင်ႈလီႁၢင်ႈငၢမ်းမႃး ဢမ်ႇလၢႆဝၼ်းၵေႃႈ လူႉသဵင်ႈသၢႆၸႂ်ၵႂႃႇ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈထီႉ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၽူႈယိင်းၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ပဵင်ႇၵႃႇ တီႇဢၢတ်ႉသ် ပဵၼ်ဢိၼ်ႇၾူႇဢႅၼ်ႇသိူဝ်ႇ ၸၢဝ်းပရႃႇၸိလ်း ဢႃႇယုလႆႈ 27 ပီ လူႉသဵင်ႈသၢႆၸႂ်ၵႂႃႇ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 2 ပီ 2026 ၸွမ်းၼင်ႇၶၢဝ်းယၢမ်း ၼႂ်းပိုၼ်ႉတီႈဝၢႆးလင်သေ မၼ်းၼၢင်းၵႂႃႇမႄးၼႃႈမႄးတႃမႃး ဢမ်ႇလၢႆဝၼ်းၵူၺ်းၼႆၶႃႈဢေႃႈ။ မၼ်းၼၢင်းတႅမ်ႈတၢင်ႇၵမ်းလိုၼ်းသုတ်း မိူဝ်ႈဝၼ်းထီႉ 18 တီႈပူၼ်ႉမႃးၶႃႈ။ ၽူႈလႂ်ၽႂ်ၵေႃႈဢမ်ႇထၢင်ႇၶႃႈၼေႃႈ ဝႃႈၽဝၸၢတ်ႈပၢၼ်မၼ်းၼၢင်းၼႆႉ တေပဵၼ်ၵႂႃႇၸိူင်ႉၼႆၼႆၼေႃႈ။ လွင်ႈတီႈမၼ်းၼၢင်းၼႆႉ လူႉသဵင်ႈၵႂႃႇၼႆႉၵေႃႈ ပိူၼ်ႈဢွၼ်ၵၼ် တူၵ်းဢူၵ်းတူၵ်းၸႂ်တႄႉတႄႉဝႃႈဝႃႈၶႃႈ။ ဢူၺ်းၵေႃႉၸမ်ၸႂ်မၼ်းၼၢင်းၶႃႈ လၢတ်ႈၼႄဝႃႈ မၼ်းၼၢင်းၼႆႉ တိုၵ်ႉၵႂႃႇမႄးၼႃႈမႄးတႃ ပွၵ်ႈမႃးႁေၵေႃႈ မႃးလိုဝ်ႈႁိူဝ်ႉလိုဝ်ႈၸႂ် တီႈႁိူၼ်းတီႈယေး ႁဵတ်းၸိူင်ႉၼႆၵူၺ်း။ ၶၢဝ်းယၢမ်းသိုပ်ႇမႃးၵေႃႈ လႆႈႁူႉဝႃႈ လိမ်ႉလိူတ်ႈဢၼ်ဝႃႈၼၼ်ႉ မၼ်းတၼ်တီႈပွတ်ႇ ႁဵတ်းၸိူင်ႉၼႆၶႃႈဝႃႈၼႆၼႃႇ။ မၼ်းၼၢင်းၼႆႉၵေႃႈ ဢမ်ႇယူႇလီၶႃႈၼေႃႈ။ ၵမ်းၼၼ်ႉ ပိူၼ်ႈၼႆႉၵေႃႈ ႁိပ်ႈၼႅတ်ႈဢဝ်တူဝ်မၼ်းၼၢင်းၼႆႉ သူင်ႇၵႂႃႇတီႈႁူင်းယႃ။ တၢင်းၾၢႆႇမေႃယႃၶဝ်ၵေႃႈ ၶတ်းၸႂ်ယူတ်းယႃယူႇဝႃႈၼႆသေတႃႉ ၵူၺ်းၵႃႈဝႃႈ ယႃဢမ်ႇလႆႈသေ လိုၼ်းသုတ်းၵေႃႈ မၼ်းၼၢင်းလႆႈလူႉသဵင်ႈသၢႆၸႂ်ၵႂႃႇၼႆၶႃႈဢေႃႈ။ တၢင်းၾၢႆႇၵေႃႉၼႂ်းၼႃႈႁေႃတေႃႇႁိူၼ်းမၼ်းၼၢင်းၵေႃႈ လႆႈၸတ်းႁဵတ်းပၼ်ပၢင်မႃႇသႃႇမၼ်းၼၢင်း ၼႂ်းဝၼ်းထီႉ 20 လိူၼ်ထူၼ်ႈ 2 ပီ 2026 တီႈပူၼ်ႉမႃး တီႈဝဵင်းလူင်သဝ်ႇပဝ်ႇလူဝ်ႇ မိူင်းပရႃႇၸိလ်းၼႆၶႃႈဢေႃႈ။ မီးၵူၼ်းမႃးၶဝ်ႈႁူမ်ႈသေၵေႃႈ မွင်ဢူၵ်းမွင်ၸႂ်ၸွမ်း တႄႉတႄႉဝႃႈဝႃႈ ဢၼ်ဝႃႈၼၼ်ႉယဝ်ႉ။ လိူဝ်သေၼၼ်ႉ ဢၼ်ပဵၼ်ၽူႈပၼ်ႁႅင်းမၼ်းၼၢင်းၼႆႉၵေႃႈ ပဵၼ်ဢၼ်မွင်ၸႂ်ၸွမ်းၼႆၶႃႈ။ ယွၼ်ႉၵွပ်ႈဝႃႈ မၼ်းၼၢင်းပဵၼ်ဢိၼ်ႇၾူႇဢႅၼ်ႇသိူဝ်ႇ ပဵၼ်ၵူၼ်းၸိုဝ်ႈသဵင်ယႂ်ႇ လိုဝ်းလင် လွင်ႈတီႈဢၼ်မၼ်းၼၢင်းၵိုင်ႉၵၢင်ႉသေၵေႃႈ သဵင်ႈသၢႆၸႂ်ၵႂႃႇ ၼႂ်းပွၵ်ႈၵမ်းၼႆႉၼႆႉတႄႉၵေႃႈၼႆ ပဵၼ်ၶေႃႈၾၢင်ႉတိူၼ်ထိုင်ပၼ်ၵူၼ်းၸိူဝ်းဢၼ်လႆႈၸႂ်မႄးၼႃႈမႄးတႃ ႁဵတ်းႁၢင်ႈႁဵတ်းၽၢင်လႄႈၸိူဝ်းၼႆႉၼေႃႈ။ ဢမ်ႇသင်ထုၵ်ႇၼႆ မၼ်းၸၢင်ႈတိူဝ်ႉၶိူၵ်ႈတေႃႇၶိူင်ႈဢင်ႇၵႃႇတူဝ်ၶိင်းတၢင်းၼႂ်းသေလႄႈ ၸၢင်ႈထိုင်သၢႆၸႂ်လႆႈ ႁႂ်ႈလႆႈၾၢင်ႉသတိၵၼ်ၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်ႇဢွၵ်ႇဝႆႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉတေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈၼႆၶႃႈဢေႃႈ။ ၼႆႉၵေႃႈ လုၵ်ႉတီႈမိူဝ်ႈဢွၼ်တၢင်းၼႆႉ ပဵၼ်ၵူၼ်းသိုၵ်းၶႃႈၼေႃႈ ႁပ်ႉၵၢၼ်ၸိူဝ်ႉၸၢတ်ႈ ဢဝ်ၵႂႃႇဢဝ်မႃးၵေႃႈ ယဵၼ်းပဵၼ်ၵူၼ်းဢမ်ႇမီးတီႈယူႇတၼ်းသဝ်းၼႆၶႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈထီႉ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၵူၼ်းသိုၵ်းၵဝ်ႇၵေႃႉၼိုင်ႈၼေႃႈ မိူဝ်ႈဢွၼ်တၢင်းၼႆႉ ၶဝ်ၵေႃႈယၢမ်ႈၶဝ်ႈပၢင်တိုၵ်းလၢႆပွၵ်ႈလၢႆပီ သေၵေႃႈ လွတ်ႈဢသၢၵ်ႈမႃးၶႃႈ။ ၵူၺ်းၵႃႈဝႃႈ မီးၽဝၸၢတ်ႈပၢၼ်တီႈဢမ်ႇပေႃးလီၵႃႈႁိုဝ်ၼၼ်ႉၶႃႈၼႃႇၼေႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ဢမ်ႇမီးတီႈယူႇတၼ်းသဝ်းလႄႈ ၸိူဝ်းၼႆႉၼႆဢေႃႈ။ ၽိူဝ်ႇဝႃႈ ဢၼ်လွင်ႈတၢင်းၶဝ်ၼႆႉ ပိုၼ်ၽႄႈၵႂႃႇယဝ်ႉ ႁဵတ်းၸိူင်ႉၼႆၵေႃႈ မီးၽူႈမီးပုၼ်ႈၽွၼ်း ၾၢႆႇသိုၵ်း ၶဝ်ၼႂ်းပိုၼ်ႉတီႈၶႃႈၼေႃႈ ပိူၼ်ႈၵေႃႈမႃးထတ်းမႃးတူၺ်း မႃးထၢမ်သေၼႆ ၵမ်းၼႆႉပိူၼ်ႈၼႆႉၵေႃႈ ႁဵတ်းပၼ်ဝႂ်သိုၵ်း ႁဵတ်းၸိူင်ႉၼႆၼႃႇ။ ၵမ်းၼႆႉပိူၼ်ႈၵေႃႈလႆႈတွင်ႈထၢမ်ပိုၼ်းၶႃႈၼေႃႈ ဝႃႈပဵၼ်ၽူႈလႂ်ၽႂ် ပဵၼ်ၵူၼ်းသိုၵ်းၵဝ်ႇတႄႉႁႃႉ သင်ႁႃႉ ႁဵတ်းၸိူင်ႉၼႆ။ ၽိူဝ်ႇဝႃႈထတ်းၵႂႃႇထတ်းမႃးၵေႃႈ လႆႈႁူႉဝႃႈပဵၼ်ၵူၼ်းသိုၵ်းၵဝ်ႇတႄႉ ဢၼ်ယၢမ်ႈၶဝ်ႈပၢင်တိုၵ်းတႄႉ ၸိူင်ႉၼႆ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၶပ်းၶိုင်ၵၢၼ်သေၵေႃႈ ဢွၵ်ႇပၼ်ဝႂ်သိုၵ်းတီႈမၼ်းၸၢႆး ၸိူင်ႉၼႆၶႃႈဢေႃႈ။ ၸိူင်ႉႁိုဝ်ၵေႃႈယဝ်ႉၶႃႈ ပဵၼ်သမ်ႉဝႃႈလႆႈဝႂ်ဝႃႈ ယၢမ်ႈပဵၼ်ၵူၼ်းသိုၵ်းယဝ်ႉ ဝႃႈၼႆသေတႃႉ ၵဵဝ်ႇၵပ်းလူၺ်ႈလွင်ႈၵၢၼ်ၸႂ်ႉတိုဝ်း ၽဝႃႉၸၢတ်ႈပၢၼ်မိူဝ်ႈလဵဝ်တႄႉၵေႃႈ ယင်းတိုၵ်ႉယၢပ်ႇၽိုတ်ႇယူႇၼၼ်ႉၼႃႇ။ မၼ်းဢမ်ႇမီးႁိူၼ်း ဢမ်ႇမီးယေး ဢမ်ႇမီးတီႈယူႇတၼ်းသဝ်းၼႆၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ ဢမ်ႇမီးငိုၼ်း ပိူၼ်ႈႁွင်ႉဝႃႈ ငိုၼ်းပမ်ႇၼဵတ်ႇ ငိုၼ်းဢဝ်ပဵၼ်သိၼ်ႇ ငိုၼ်းလၢႆးလိူၼ် တီႈဢၼ်လူင်ပွင်ၸိုင်ႈၶဝ်မီးပၼ်ၼၼ်ႉ ႁဵတ်းၸိူင်ႉၼႆၶႃႈၼႃႇ။ ဢၼ်ပဵၼ်ပေႃႈမႄႈဝႃႈၸိူင်ႉၼႆၵေႃႈ လူႉသဵင်ႈသၢႆၸႂ်ၵႂႃႇယဝ်ႉ ဢမ်ႇမီး လိူဝ်သေၼၼ်ႉၵေႃႈ ဢမ်ႇမီးၼႃႈႁေႃတေႃႇႁိူၼ်း ဢမ်ႇမီးလုၵ်ႈလၢင်းၼၢင်းမေး ဢမ်ႇမီးၽူႈလႂ်ၽႂ်လုမ်းလႃးၼၼ်ႉၶႃႈၼႃႇၼေႃႈ။ ဝၢႆးလင်သေ လွင်ႈၼႆႉပိုၼ်ၽႄႈၵႂႃႇၵေႃႈ ႁဵတ်းႁႂ်ႈၵူၼ်းတင်းၼမ်တင်းလၢႆ ဢွၼ်ၵၼ်ပၼ်တၢင်းႁၼ်ထိုင်လႄႈ ဢွၼ်ၵၼ်လီဢီးလူၼႃႇၼၼ်ႉၶႃႈၼႃႇၼေႃႈ။ ပဵၼ်ၵူၼ်းႁၵ်ႉၸိူဝ်ႉၸၢတ်ႈ ၵူၼ်းႁဵတ်းႁၢပ်ႇၵၢၼ်ၸိူဝ်ႉၸၢတ်ႈလူင် သမ်ႉလႆႈမီးၽဝႃႉၸၢတ်ႈပၢၼ်ၸိူင်ႉၼႆၼေႃႈ ႁဵတ်းၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ ၵူၼ်းဝၢၼ်ႈႁိမ်းႁွမ်းၼၼ်ႉ လၢတ်ႈၼႄဝႃႈ ၽူဝ်ၸၢႆးၵေႃႉၼႆႉၶႃႈ မႃးယူႇႁိမ်းႁွမ်းၸိူဝ်းၼႆႉ ၼႂ်းၶိုင်မွၵ်ႈ 1 ပီၸိူဝ်းၼႆႉယဝ်ႉၼႆၶႃႈ။ မိူဝ်ႈတႄႇမၼ်းၼႆႉတႄႉၵေႃႈ ၼွၼ်းတႂ်ႈတူၼ်ႈမၢၵ်ႇၵႅင်း ၶၢဝ်းယၢမ်းသိုပ်ႇမႃးၼႆႉၵေႃႈ ၶၢႆႉမႃးယူႇတီႈတႂ်ႈၶူဝ်သေၵေႃႈ ၸႂ်ႉၽဝႃႉၸၢတ်ႈပၢၼ် ၼင်ႇၵတ်းၵတ်းယဵၼ်ယဵၼ်ၶႃႈ ဢမ်ႇဢုပ်ႇဢမ်ႇဢူဝ်း ၸွမ်းၽႂ် ဢမ်ႇသုၵ်ႉသၵ်ႉၸွမ်းၽႂ် ဢမ်ႇလႆႈၵႂႃႇၵဝ်းၽႂ်ၶႃႈၼႃႇ။ ၵေႃႈမီးၵူၼ်းဝၢၼ်ႈလႄႈ ၽူႈမီးၼမ်ႉၸႂ်ၼေႃႈ ဢဝ်တၢင်းၵိၼ်တၢင်းယမ်ႉလႄႈ ၸိူဝ်းၼႆႉ မႃးတွၼ်ႈမႃးၽၢၵ်ႇပၼ်ယူႇၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁၼ်ၶၢဝ်ႇငၢဝ်းႁူဝ်ၼႆႉယဝ်ႉ မီးတၢင်းႁၼ်ထိုင်ၸိူင်ႉႁိုဝ်ၽွင်ႈ။ မိူဝ်ႈလဵဝ်ၼႆႉတႄႉၵေႃႈ ယူႇတီႈၽူႈမီးပုၼ်ႈၽွၼ်းၶဝ် လၢႆပႃႈလၢႆၾၢႆႇၼေႃႈ ပိူၼ်ႈၵေႃႈတေဢုပ်ႇဢူဝ်းၵၼ်သေ တေၶပ်းၶိုင်ႁႃလၢႆးတၢင်းၸွႆႈထႅမ်ပၼ်ၵႂႃႇၼႆၶႃႈ။ ဢမ်ႇဝႃႈတေပဵၼ်တီႈယူႇတၼ်းသဝ်း ယဝ်ႉၵေႃႈ တၢင်းၵိၼ်တၢင်းယမ်ႉ တၢင်းၶဝ်ႈၽၵ်းၵႂႃႇသင်ဝႃႈ ႁဵတ်းၸိူင်ႉၼႆၼႆၶႃႈဢေႃႈၼေႃႈ။ ဢေႃႈၶႃႈ ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ မႂ်ႇသုင်ၶႃႈ။